ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ဢီးၶႃႈ ပေႃးမၼ်းယူႇတၢင်းၼႃႈထႅဝ် ဢၼ်ၼႆႉ သၢမ်တူဝ်ၼႆႉ ႁဝ်းဝႃႈ ၼိုင်ႈတူဝ်လိၵ်ႈ ၼိုင်ႈတူဝ်ၶႃႈၼေႃႈ ၼိုင်ႈထႅဝ်ၼေႃႈ။ ဢီးၶႃႈ ပေႃးမၼ်းယူႇတၢင်းၼႃႈ ၸိူင်ႉၼႆၼႃႇၼွင်ႉၼႃႇ ႁဝ်းတေဢွၵ်ႇသဵင် ဢႃႉၶႃႈၼေႃႈ မၼ်းတေဢွၵ်ႇသဵင်ပဵၼ်တူဝ် ဢႃႉၶႃႈ။ ၵမ်းၼႆႉ ဢီးတူဝ်လဵဝ်ၶႃႈၼေႃႈ ဢီးတူဝ်ၼႆႉ ယဵၼ်းပဵၼ် ဢီးတူဝ်လဵဝ်ၼႆႉ ဢေတၢင်ႇၵေႃႈလႆႈၼႃႇၼွင်ႉၼႃႇ မၼ်းပဵၼ် ဢေတၢင်ႇၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ ၸီႇၶႃႈ ၸီႇသွင်တူဝ်ၼႆႉ ပဵၼ်တူဝ် ၵႃႉၽႅတ်ႈၼႃႇၼွင်ႉၼႃႇ ဢၼ်ၼႆႉ တေဢွၵ်ႇသဵင်ဝႃႈ ဢႅၵ်ႉၼႆၼေႃႈ ဢႅၵ်ႉၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ ဢေ ဢီး ဢၢႆ ဢူဝ် ယူ ၼေႃႈ ၼွင်ႉၼွင်ႉၶဝ် တီႈယူႇၼႂ်းၸၼ်ႉၼိုင်ႈ ၸၼ်ႉငဝ်ႈၼေႃႈ တေႁူႉတီႈပွင်ႇလီၶႃႈၼေႃႈ။ တေမီး သပ်းလႅင်းၼႄလီၶႃႈၼေႃႈ ၼႂ်းပွပ်ႉမၼ်းၶႃႈၼေႃႈ။ ဢေ ဢၢႆ ဢူဝ် ယူ ၼႆႉ ပဵၼ်တူဝ်ဢွၵ်ႇသဵင် ဢႃႉ သဵင်မူတ်းၶႃႈ။ မိူၼ်ၸိူင်ႉဝႃႈ ပေႃးမၼ်းယူႇၼႃႈထႅဝ်ၼေႃႈ ပေႃးမၼ်းပဵၼ်ႁူဝ်ၼႃႈထႅဝ်ၼေႃႈ မိူၼ်ၸိူင်ႉၼႆၶႃႈ ဢီးၶႃႈ ဢွၵ်ႇသဵင် ဢႅၵ်ႉၶႃႈၼေႃႈ။ ဢူဝ် ဢၢႆ ဢႄႇလ် ဢၼ်ၼႆႉၵေႃႈ ဢွၵ်ႇသဵင်ဝႃႈ ဢွႆၶႃႈၼေႃႈ။ ယူ ဢဵၼ် ၵေႃႈ ပွင်ႇသဵင်ဝႃႈ ဢွၵ်ႇသဵင်ဝႃႈ ဢၼ်ၼၼ်ႉၼႃႇ ၸွင်ႇၼွင်ႉၶဝ်ႁၼ်ၶႃႈ။ ပေႃးမၼ်းယူႇၼႃႈထႅဝ်ၼႆႉ ဢွၵ်ႇသဵင် ဢႃႉ သဵင်မူတ်းၼႃႇ တင်းႁႃႈတူဝ်ၼႆႉၶႃႈ။ တူဝ်ၼႆႉၶႃႈၼေႃႈ ပီႇၼႃႇၼွင်ႉၼႃႇ ပီႇပဵၼ်တူဝ် ပႃႉၶႃႈ။ ဢီးပဵၼ်တူဝ် ဢေတၢင်ႇၼႃႇၼွင်ႉၼႃႇ။ ၸီႇပဵၼ်တူဝ် တႃႉၽႅတ်ႈ ယဝ်ႉၵေႃႈ ဢွၵ်ႇသဵင်ဝႃႈ တိုဝ်ႉတိုဝ်ႉၼႃႇၼွင်ႉၼႃႇ။ ၼႆႉ ဢွၵ်ႇသဵင်ဝႃႈ ပႅတ်ႉ ပႅတ်ႉ ပႅတ်ႉ။ တူဝ်ၼႆႉၶႃႈၼေႃႈ ၸီႇၶႃႈ ၸီႇပဵၼ်တူဝ် ၵႃႉၼႃႇၼွင်ႉၼႃႇ။ ဢီးၶႃႈ ပဵၼ်တူဝ် ဢေတၢင်ႇၼႃႇၼွင်ႉၼႃႇ။ ယဝ်ႉၵေႃႈ ပုၼ်ႈတႃႇတူဝ် ထီႇၼႆႉၶႃႈၼေႃႈ ပဵၼ်တူဝ် တႃႉၽႅတ်ႈၵေႃႈၸႂ်ႈ ယဝ်ႉၵေႃႈ ဢွၵ်ႇသဵင်ဝႃႈ ထီႇ ထီႇၼေႃႈ။ ၵွပ်ႈၼၼ် ဢၼ်ၼႆႉ တေဢွၵ်ႇသဵင်ဝႃႈ ၵႅတ်ႉ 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 တွင်းဝႆႉၶႃႈၼေႃႈ။ ပေႃးတၢင်းပၢႆပဵၼ်တူဝ် ထီႇ တေမီးဢွၵ်ႇသဵင်ပႃးဝႃႈ ထီႇ ထီႇၼႃႇ ၵႅတ်ႉ ဢၼ်ၼႆႉၶႃႈ ထီႇ ဢီး ဢႅၼ်ႇ ထႅၼ်ႇၶႃႈၼေႃႈ။ ထီႇတူဝ်ၼႆႉၶႃႈ ပဵၼ်တူဝ် ထႃႉၼႃႇၼွင်ႉၼႃႇ။ ထီႇတူဝ်ၼႆႉ ပဵၼ်တူဝ် ထႃႉၼႃႇၼွင်ႉၼႃႇ။ ဢီးပဵၼ်တူဝ် ဢေတၢင်ႇၶႃႈ။ ဢႅၼ်ႇၼႆႉၼႃႇၼွင်ႉၼႃႇ ပဵၼ်တူဝ် ၼႃႉၽႅတ်ႈၶႃႈၼေႃႈ။ ဢွၵ်ႇသဵင်ဝႃႈ ထႅၼ်ႇၶႃႈၼေႃႈ ထႅၼ်ႇ ဢွၵ်ႇသဵင်ဝႃႈ ထႅၼ်ႇၼႃႇၼွင်ႉၼႃႇ။ တပ်ႉပလိဝ်ႇယူႇၼႆႉ ပဵၼ်တူဝ် ဝႃႉၼႃႇၼွင်ႉၼႃႇ။ ဢီးၶႃႈ ပဵၼ်တူဝ် ဢေတၢင်ႇၼႃႇၼွင်ႉၼႃႇ။ တူဝ် ထီႇၼႆႉ ယဵၼ်းပဵၼ်တူဝ် တႃႉၽႅတ်ႈၶႃႈ။ ယဝ်ႉၵေႃႈ ဢွၵ်ႇသဵင်ဝႃႈ ထီႇ ထီႇၼႃႇ ၼႆၶႃႈ။ ဢွၵ်ႇသဵင်ဝႃႈ ဝႅတ်ႉ ဝႅတ်ႉ။ တူဝ်ၼႆႉၶႃႈ ဢႄႇလ်ၼႃႇၼွင်ႉၼႃႇ ပဵၼ်တူဝ် လႃႉၶႃႈ။ ဢီးၶႃႈၼေႃႈ ဢီးၼႃႇၼွင်ႉၼႃႇ ဢီးပဵၼ်တူဝ် ဢေတၢင်ႇၼေႃႈ။ ထီႇၵေႃႈ ဢွၵ်ႇသဵင်ဝႃႈ ပဵၼ်တူဝ် တႃႉၶႃႈၼေႃႈ။ ယဝ်ႉၵေႃႈ ဢွၵ်ႇသဵင်ဝႃႈ ထီႇ ထီႇၼႆပႃးၼေႃႈ။ လႅတ်ႉ လႅတ်ႉ။ ၵမ်းၼႆႉ တူဝ် တီႇ တီႇၶႃႈၼေႃႈ တီႇၵေႃႈ ပဵၼ်တူဝ် တႃႉၶႃႈ။ ဢီးၵေႃႈ မိူၼ်ၵဝ်ႇၶႃႈ။ ဢီးၼႆႉ ပဵၼ်တူဝ် ဢေတၢင်ႇၼႃႇၼွင်ႉၼႃႇ။ ဢႅတ်ႉသ်ၶေႇၶႃႈ ဢႅတ်ႉသ်ၶေႇ ပဵၼ်တူဝ် တႃႉၽႅတ်ႈၼႃႇၼွင်ႉၼႃႇ။ ယဝ်ႉၵေႃႈ ဢွၵ်ႇသဵင်ဝႃႈ သႃႉၶႃႉၶႃႈၼေႃႈ။ ဢွၵ်ႇသဵင်ဝႃႈ သႃႉၶႃႉၶႃႈၼေႃႈ။ တေဢွၵ်ႇသဵင်ဝႃႈ တႅတ်ႉသ် တႅတ်ႉသ် တႅတ်ႉသ်။ တပ်ႉပလိဝ်ႇယူႇၶႃႈ ပဵၼ်တူဝ် ဝႃႉၼႃႇၼွင်ႉၼႃႇ။ ဢီးၶႃႈ ပဵၼ်တူဝ် ဢေတၢင်ႇၼႃႇ။ ဢႅၼ်ႇ ဢႅၼ်ႇတူဝ်ၼႆႉ ပဵၼ်တူဝ် ၼႃႉၽႅတ်ႈၼေႃႈ။ တူဝ် ထီႇတူဝ်ၼႆႉ ပဵၼ်တူဝ် လိူဝ်မၼ်းၶႃႈၼေႃႈ။ ဝႅၼ်ႉ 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 တူဝ်ၵဝ်ႇၶႃႈၼေႃႈ။ ဢႅတ်ႉသ်ၵေႃႈ ပဵၼ်တူဝ် သႃႉၼႃႇၼွင်ႉၼႃႇ။ ဢီးၶႃႈ ပဵၼ်တူဝ် ဢေတၢင်ႇၼေႃႈ။ ဢႅၼ်ႇၵေႃႈ ပဵၼ်တူဝ် ၼႃႉၽႅတ်ႈၶႃႈ။ ထီႇၵေႃႈ ပဵၼ်တူဝ် လိူဝ် ဢွၵ်ႇသဵင်တူဝ် ထီႇ ထီႇၼေႃႈ။ သႅၼ်ႉ သႅၼ်ႉ။ ဝၢႆႇ ပဵၼ်တူဝ် ယႃႉၼႃႇၼွင်ႉၼႃႇ။ ဢီးၶႃႈ ဢီးၼႆႉ ပဵၼ်တူဝ် ဢေတၢင်ႇၼေႃႈ။ ဢႅတ်ႉသ်ၵေႃႈ တၢင်ႇတူဝ် တႃႉၽႅတ်ႈၶႃႈ။ ယဝ်ႉၵေႃႈ ဢွၵ်ႇသဵင်ပႃး သီႉသီႉၼႃႇၼွင်ႉၼႃႇ။ ယႅတ်ႉသ် ယႅတ်ႉသ် ၼႆၼေႃႈ။ ဢႅတ်ႉသ်ၵေႃႈ ပဵၼ်တူဝ် သႃႉၼႃႇၼွင်ႉၼႃႇ။ ဢီးၶႃႈ ဢီးၼႆႉ ပဵၼ်တူဝ် ဢေတၢင်ႇၼေႃႈ။ ထီႇၼႆႉ ပဵၼ်တူဝ် တႃႉၽႅတ်ႈ ယဝ်ႉၵေႃႈ ဢွၵ်ႇသဵင်ပႃး ထီႇ ထီႇၼႃႇ။ တူဝ်ၼႆႉၶႃႈ ဢႄႇလ်ၵေႃႈ ပဵၼ်တူဝ် လႃႉၼႃႇၼွင်ႉၼႃႇ။ လႅၼ်ႉ ဢီးၶႃႈ ဢီးၼႆႉ ပဵၼ်တူဝ် ဢေတၢင်ႇၼႃႇၼွင်ႉၼႃႇ။ ဢႅၼ်ႇ တီႇ ဢႅၼ်ႇၵေႃႈ ပဵၼ်တူဝ် ၼႃႉၽႅတ်ႈၼေႃႈ။ တီႇတူဝ်ၼႆႉၶႃႈ ပဵၼ်တူဝ် ဢွၵ်ႇသဵင်ပႃး တိုဝ်ႉတိုဝ်ႉၼႃႇၼွင်ႉၼႃႇ။ လႅၼ်ႉ လႅၼ်ႉ ၼႆၼႃႇ။ ထီႇၶႃႈ ပဵၼ်တူဝ် ထႃႉၼေႃႈ။ ဢီးၶႃႈ ဢေတၢင်ႇၼေႃႈ။ ဢႄႇလ်သွင်တူဝ်ၼႆႉ ပဵၼ်တူဝ် ဝႃႉၽႅတ်ႈၼႃႇၼွင်ႉၼႃႇ။ ယဝ်ႉၵေႃႈ ဢွၵ်ႇပႃးသဵင်တူဝ် လၢႆႉၼႃႇ။ ဢွၵ်ႇပႃးသဵင်တူဝ် လၢႆႉၼႃႇၼွင်ႉၼႃႇ။ မၼ်းတေဢွၵ်ႇသဵင်ဝႃႈ ထႅဝ် ထႅဝ် ၼႆၼႃႇၼွင်ႉၼႃႇ။ ဢွၵ်ႇသဵင်ပႃးလိၼ်ႉပႃးၼၼ်ႉ ထႅဝ် ထႅဝ်။ ၵွင်ႇငဝ်းၶႃႈ။ တူဝ်ၼႆႉၼႃႇၼွင်ႉၼႃႇ ဢႅၵ်ႉသ် ဢႅၵ်ႉသ် ပွင်ႇဝႃႈ ပဵၼ်ၶႆႇၼေႃႈ။ ပွင်ႇဝႃႈ ၶႆႇၼေႃႈ။ ပႅတ်ႉ ပႅတ်ႉ ဢွၵ်ႇ ပဵၼ်ဝႃႈ တဵင်းၼွၼ်း တီႈၼွၼ်းၶႃႈၼေႃႈ။ ၵႅတ်ႉ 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 ပွင်ႇဝႃႈ လႆႈႁပ်ႉ လႆႈႁပ်ႉၼေႃႈ။ ထႅၼ်ႇ ပွင်ႇဝႃႈ 10 ၶႃႈ။ 10 11 12 ၼႃႇ။ ဝႅတ်ႉ ဝႅတ်ႉၼႆႉ ပွင်ႇဝႃႈ ပဵၵ်ႇၶႃႈ။ မၼ်းပဵၵ်ႇၼမ်ႉ ယႅမ်ႉၼမ်ႉၼႆၶႃႈၼေႃႈ။ လႅတ်ႉ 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 တူဝ်ၼႆႉ ပွင်ႇဝႃႈ ပွႆႇမၼ်း ႁဵတ်းၼၼ်ႁဵတ်းၼႆလႄႈ ပွႆႇႁဵတ်းၼၼ်ႁဵတ်းၼႆလႄႈ ပွႆႇမၼ်းၶႂၢင်ႉၵၼ်ၼေႃႈ ပွႆႇမၼ်းမႃးလႄႈ။ လႅတ်ႉ လႅတ်ႉ ၵူဝ်ႇ ပွႆႇၵႂႃႇၶႃႈ။ တႅတ်ႉသ် တႅတ်ႉသ် ၼႆႉပဵၼ် တူဝ်ႉတီႈႁဝ်းၼင်ႈ ႁဵတ်းလႆႈႁဵတ်းလိၵ်ႈၼႃႇၼွင်ႉၼႃႇ ပုၼ်ႈတႃႇလုၵ်ႈႁဵၼ်းၼႃႇ။ ဝႅၼ်ႉ ဝႅၼ်ႉ တူဝ်ၼႆႉ ပွင်ႇဝႃႈ လႆႈၵႂႃႇၶႃႈၼေႃႈ လႆႈၵႂႃႇ လႆႈၵႂႃႇၵၢတ်ႇ မိူဝ်ႈဝႃးလႆႈၵႂႃႇၵၢတ်ႇ မၼ်းပဵၼ် past tense ၼေႃႈ ပဵၼ်ၵႂၢမ်းဢၼ်ႁဝ်းလၢတ်ႈထိုင်မိူဝ်ႈဢၼ်ပူၼ်ႉမႃး။ ဢၼ်ၼႆႉ သႅၼ်ႉ ၶႃႈၼေႃႈ သႅၼ်ႉ သႅၼ်ႉ ပွင်ႇဝႃႈ သူင်ႇယဝ်ႉ လႆႈသူင်ႇယဝ်ႉၼႆၼေႃႈ သူင်ႇၶွင်ၼႃႇၼွင်ႉၼႃႇ။ ယႅတ်ႉသ် ယႅတ်ႉသ် ၼႆႉပွင်ႇဝႃႈ ဢေႃႈၶႃႈ ၸႂ်ႈဢေႃႈ ၸႂ်ႈယဝ်ႉ ထုၵ်ႇယဝ်ႉ။ သႅတ်ႉ ၶႃႈၼေႃႈ သႅတ်ႉ တူဝ်ၼႆႉ မိူၼ်ၸိူင်ႉဝႃႈ လမ်းၽူင်းသဵင်ပႆႇလီ ၵႂႃႇမႄးတင်ႈ ၵႂႃႇမႄးလူး ၵႂႃႇမႄးႁဵတ်းၼၼ် သဵင်လီလီလူး။ မိူၼ်ၼင်ႇဝႃႈ မႄးမၼ်းႁဵတ်းၶိုၼ်ႈထႅင်ႈ ထႅင်ႈမႃးမႂ်ႇၼေႃႈ မႄးမႂ်ႇၼႆႉ သႅတ်ႉ မိူၼ်ၼင်ႇဝႃႈ ၵႂႃႇမႄးတင်ႈငဝ်းမႂ်ႇ မႄးၶဵင်ႇ သဵင်ၵီႇတႃႇ ႁဝ်းႁဵတ်းၵီႇတႃႇလႄႈ သဵင်မၼ်းပေႃးၶႅမ်ႉ မႄးသႅတ်ႉမႂ်ႇ မႄးတင်ႈၶၢင်ႈမႂ်ႇၼေႃႈ။ လႅၼ်ႉ ၶႃႈၼေႃႈ တူဝ်ၼႆႉ ပၼ်ယိမ်ၶႃႈ ပၼ်ယိမ်ၶႃႈ။ မၢင်ၵေႃႉ မၢင်တီႈၵေႃႈတေဝႃႈယိမ် မၢင်တီႈၵေႃႈတေဝႃႈယိမ်ၼေႃႈ။ လႅၼ်ႉ လႅၼ်ႉ တူဝ်ၼႆႉ ထႅဝ် တူဝ်ၼႆႉၼႃႇ မွၵ်ႇၶႃႈ မွၵ်ႇလၢတ်ႈၶႃႈ။ ထႅဝ် ထႅဝ် မွၵ်ႇလၢတ်ႈ။ ၼွင်ႉၼွင်ႉၶဝ်ၶႃႈ ၸဝ်ႈတင်းမူတ်းတင်းသဵင်ႈၼႆႉၼေႃႈ ၵမ်းတူဝ်တူဝ်ၼႆႉ ႁႂ်ႈႁူႉဝႆႉလီလီၼေႃႈ ႁႂ်ႈပွင်တူဝ်လီလီ။